ႁႂ်ႈတူၺ်းတိၼ် တေၵမ်သိၼ် ႁႂ်ႈပႅတ်ႈတေႃးသ တေၸႃႇၵ ယႃႇလိူၵ်ႈ ၵူၼ်းမီးၵူၼ်းၽၢၼ် တေႁဵတ်းၵၢၼ် ယႃႇလိူၵ်ႈ မိူဝ်ႈၸဝ်ႉမိူဝ်ႈလႃႈ ႁၵ်ႉၶႃႈ ႁႂ်ႈႁၵ်ႉ မိူဝ်ႈၵိၼ်မိူဝ်ႈၼွၼ်း ၵူၼ်းမေႃလၢတ်ႈမေႃဝွၼ်း ၸႂ်ပိူၼ်ႈငၢႆႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃးသေလႄႈ လႆႈပဵၼ်ၶူင်ငိုၼ်းႁၢဝ်ၶမ်းၵၢႆႇ ပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵႃႉ တေလီတေၵျႃႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉပဵၼ်လုၵ်ႈလၢၼ်ပီႈၼွင်ႉတႆးသေလႄႈ ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ တေပဵၼ်ၽွၼ်းလီ ၸွႆႈၵၼ်ဢုပ်ႇ ၸွႆႈၵၼ်လၢတ်ႈ သိုပ်ႇသၢၼ်ၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်သေလႄႈ ၼင်ႇႁိုဝ်ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁၼ်တၢင်းဢယေးယႂ်ႇ တီႈပဵၼ်ပီႈၸေး ၵိုၵ်းၸိူဝ်ႉၶိူဝ်း ၵိုၵ်းၸၢတ်ႈၵိုၵ်းပၢၼ် ပီႈၼွင်ႉတႆးႁဝ်းမႃး လၢႆၸူဝ်ႈၸၢတ်ႈၵၢပ်ႈပၢၼ်ၵူၼ်းၼႆလႄႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးၸွမ်းၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တေလႆႈထွမ်ႇငိၼ်းၸၢတ်ႈသႅင်တႆးၸွမ်းၵၼ်သေလႄႈ မိူဝ်ႈၼႆႉၵေႃႈ ပိူဝ်ႈဝႃႈပဵၼ်ဝၼ်းၽိတ်ႈၵေႃႈ တၵ်းတေလႆႈငိၼ်းသဵင်ၵွင်သဵင်မွင်း ၵွင်ၵူၼ်းယၢဝ်းၼႄႇ ၵွင်မွင်းသိူင်းၼႄႇ လၢႆးၵႃႈမႆႉၶွၼ်ႉၼႄႇ ၵႃႈလႅဝ်းၼႄႇ မိူဝ်ႈၼႆႉၵေႃႈ လႆႈငိၼ်းၼမ်ႉၵႂၢမ်း ၵဵဝ်ႇလူၺ်ႈလွင်ႈႁႆႈလွင်ႈတိုင်ႈ ၵွင်ၵႃႈပၼ်ႇၵွင် ၶွင်ပီႈၼွင်ႉတႆးႁဝ်းၸွမ်းၵၼ် ယဝ်ႉၵေႃႈ ထွမ်ႇငိၼ်းၸၢတ်ႈသႅင်တႆး ၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢွင်ႇသေႇ ယတုယၵ်ႉၶု ၸဵတ်းပတ်း လၢတ်ႈလူၺ်ႈၼၼ်ႉ တေႃးပၼၼ်ႇတႃႇၼၵႃႇ ၵိတ်ႉသႃႇတႃႇၸွၼ်ႇ ႁွၼ်လႅင် ၸႂ်ၶႅင် ၵႂၢမ်းလိူင်ႇ ယင်းဢၼ်ၶႂ်ႈၶူပ်း တွတ်ႇၵိၼ် ၽြႃးမျၢတ်ႈၶမ်းလႅင်ၼႆ။ ၼၵႃးတူဝ်ယဵတ်ႇယၢဝ်းယႂ်ႇ ၵွတ်ႇသႂ်ႇလွႆမႅင်း မူႇပေႃးႁွပ်ႈဝႆႉ ဢမ်ႇၸၢင်ႈမီးသဵၼ်ႈတၢင်း ၵႂႃႇၶမ်းၸဝ်ႈငဝ်ႈသႅင်။ ၽွင်းၸဝ်ႈႁဝ်းလႄႈတင်းတပႄး ၵျွတ်ႈတုင်းၶဝ်သွမ်ႈၼၼ်ႉ ယွၼ်းႁႂ်ႈမၼ်းၼၵ်းၵႃႈယၢင်ႇယိုတ်ႈဝႄႈပၼ်တၢင်း ယွၼ်းႁႂ်ႈမၼ်းၼၵ်းၵႃႈယၢင်ႇယိုတ်ႈဝႄႈပၼ်တၢင်း။ မၼ်းဢမ်ႇငိူင်ႉဢမ်ႇယၢင်ႇ ဢထၢင်ႇလဵၵ်းၸႅမ်ႇယေႃး လၢတ်ႈဝႃႈ ပေႃးၶႂ်ႈၵႂႃႇၵေႃႈ ၸၢမ်းမူၼ်းလူင်းၵႂႃႇၼႂ်းတႂ်ႈတူင်ႇၵၢင်။ ၶမ်းၸဝ်ႈၵေႃႈဢမ်ႇထွမ်ႇ ၶၢမ်ႇသၢၼ်ၼိၼ်ၶမ်းမၼ်းလႄႈ တေႃးသမၼ်းယႂ်ႇ ဢၼ်ၶႂ်ႈၶူပ်းသႂ်ႇၶမ်း မျၢတ်ႈမီးမုၼ်ၼႆၼၼ်ႉဢေႃႈ ၼၼ်ႉဢေႃႈၼေႃႈ။ မၼ်းၵေႃႈဢၼ်လမ်သၵ်းဢဝ်သွင်မဝ်တၼ်းၶူဝ်းယဝ်ႉ ဢၵူဝ်ဝႃႈမၼ်းယႂ်ႇလိူဝ်ပိူၼ်ႈတၢင်းၵုၼ်ၼႆ။ ဢၼ်ၶႂ်ႈသၵ်းၸဝ်ႈယဝ်ႉ ဢဝ်ၵွင်ႈမၼ်းပုင်ႈတိုၼ်ႈၽႅဝ်တီႈဢၼ်ဢၼ် ၵမ်းၼၼ်ႉ ၸဝ်ႈမႁႃႇမွၵ်ႉၵလၢၼ်ႇ ၸင်ႇၽၢၼ်ႇၶိုၼ်ႈႁဵတ်းၼၵႃး ႁႂ်ႈပေႃးယႂ်ႇသေမၼ်း။ ဝဵၼ်းႁွပ်ႈတၢင်းၼွၵ်ႈမၼ်း ၵူပ်ႉလုၵ်ႈမႅင်ႇမူဝ်ႇ တူဝ်လႆႈၸဵပ်းထၢၼ်ႇ ပေႃးၶႂ်ႈပုတ်းၶၢတ်ႇ ၶွင်မိူဝ်ႈၶမ်းၸဝ်ႈသုင်မႃးႁေႃႈသွၼ်ၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ၽွင်းၼၼ်ႉ မၼ်းၸင်ႇတွင်းပၢၼ်ႇ ၸဝ်ႈမႁႃႇမွၵ်ႉၵလၢၼ်ႇ လွင်ႈမၢၼ်ႇယႂ်ႇ တေႃးသလိူင်ႇဢၢႆႈၸိူဝ်းၼႆႉ ၵဝ်ၶႃႈတိုၼ်းႁဵတ်းထႅင်ႈသေပွၵ်ႈသၵ်းပၢၼ်ၼႆ။ ယွၼ်းႁပ်ႉဢဝ်တြႃး တီႈတူၼ်မျၢတ်ႈဢႃး ထႅင်ႈၺႃးယႂ်ႇၼမ်ၶိုၼ်း။ ၵၵ်းလႆႈၸၢမ်မၵ်ႉၸၢမ်ၽူဝ်ႇ တူဝ်ၵဝ်ႇၶျၢမ်းသႃႇ ၶုၼ်ပႃႇၼၵ်းၵႃး ၵေႃႈသိူဝ်းပျေႃႇမိူဝ်းၼႃႈပၢၼ်လိုၼ်း။ တိုၼ်းလႆႈၸွမ်းၸဝ်ႈႁဝ်း ၶဝ်ႈမိူင်းၼိပ်ႉပၢၼ်ႇ ၵဝ်ႈၶၼ်ထုင်ႉ ၵၢင်ပူၼ်ႉတၢင်းမႆႈတၢင်းၶႆႈတၢင်းပဵၼ် ဢွင်ႇတေႃႇမူႇပႃႇၼၵႃး ႁႂ်ႈၵျၢမ်ႇၵဵၼ်ၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ၼင်ႇႁိုဝ်တေဢွင်ႇပေႉၼင်ႇၸဝ်ႈ တိုၵ်းၼၵ်းၵႃးယႂ်ႇ တေႃးသပေႃးယဵၼ်။ ပဵၼ်တၶူဝ်းၸဝ်ႈၼေႃႈ ယႃႇႁၼ်သင်ႇသွၼ်ၼၵ်းၵႃးလိူင်ႇ။ ဢထၢင်ႇယႂ်ႇတူဝ်ဝႃႈ မၼ်းၵတ်းမၼ်းၶႅၼ်ႇ လိူဝ်ပိူၼ်ႈတင်းမိူင်း။ ယိူင်းဢၢင်ႈဢၼ်ၶႂ်ႈသၵ်းႁူႉတၵ်း ဢမ်ႇဢွင်ႇမဵင်ႇ သုမ်တၶူဝ်းၸဝ်ႈငဝ်ႈသႅင်ၶႃႈၼေႃႈ။ ႁဝ်းၵေႃႈႁႂ်ႈဢွင်ႇပေႉယႂ်ႇၶိုၼ်ႈ မီးတၶူဝ်းၼင်ႇတူၼ်မျၢတ်ႈၶမ်းလႅင်။ ၶႅင်ႁႂ်ႈႁတ်းၵတ်းတွၼ်း ပုၼ်ႈၽွၼ်းယႂ်ႇၼိူဝ်သိူဝ်ႈၽိူဝ်ႁဝ်း။ တေဢဝ်ၼႆႉၵႂႃႇၼႃႈ ယႃႇႁႂ်ႈမီးပိူၼ်ႈမႃးၶီႇတဵၵ်းတႄႉႁိမ်ၵဝ်။ ၼင်ႈတေႃႇမူႇ တိုၵ်းပေႉမဵဝ်းႁေ တၢင်ႇၶႂၢင်ႇ မဵဝ်းႁေ တၢင်ႇၶႂၢင်ႇၼၼ်ႉၼေႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ တီႈငဝ်းၶဝ်ႈၼႃႇလီႇ ၵွင်မွင်ယၢမ်းမဵတ်ႉ မႃးႁူပ်ႉထူပ်းထိုၵ်ႇၺႃးၵၼ် ပေႃးပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈထွမ်ႇယိၼ်းလူတူၺ်းၸွမ်းၵၼ် ၵဵဝ်ႇလူၺ်ႈလွင်ႈပၢႆးမွၼ်း ၸၢတ်ႈသႅင်တႆးႁဝ်းၶႃႈ ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပၢႆးပေႃးမိူဝ်ႈၼႆႉ ပဵၼ်ဝၼ်းၽိတ်ႉ လိူၼ် 9 မႂ်ႇ 7 ၶမ်ႈ ဝၼ်းၽိတ်ႉၵေႃႈ ယွၼ်းၽိတ်ႉမွင်လၢတ်ႈပၼ် ပုတ်ႉထပရိသၢတ်ႈ သြႃႇသမႃး သြႃႇတၵႃႇ သြႃႇတပႄးတပၢၼ်း ပႃးၵၼ် ၶုပ်ႉၵၢၼ်ဝၢၼ်ဝႆႉ ႁၢင်ႈႁႅၼ်းၵႃႇယ မုတ်ႉသႂ်ၸႂ် ႁႂ်ႈၸႅတ်ႈၸႅင်ႈ ၼင်ႇႁိုဝ်ႁဝ်းၶႃႈ တေလႆႈၽိတ်ႈပၢင်းဢဝ် တၢင်းလႅင်းပၢင်ႇ ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ၵဵဝ်ႇၸႃႇတႃႇတီႈလီ ၵႂႃႇၵၢၼ်ၵႂႃႇၵျွင်း ၽွင်းၵၢၼ်လီ ၵွင်မူႇၵုသူဝ်ႇ ဢရူဝ်ႇပၢၼ်ပဵၼ်ၵူၼ်း ၼင်ႇႁိုဝ်တေလႆႈသၢင်ႈပႃႇရမီႇဝႆႉၼေႃႈ။ မိူဝ်ႈၼႆႉၵေႃႈ ႁၢင်ႈႁႅၼ်းဢူတ်ႇမွၵ်ႇ ႁေႃႇၶဝ်ႈမုၼ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆးပေႃးၸိူဝ်းၸႃႉ ၶႂ်ႈထွမ်ႇယိၼ်း ၵဵဝ်ႇလူၺ်ႈလွင်ႈ ၵႂၢမ်းပၢၼ်ၵဝ်ႇႁဝ်းၶႃႈၼေႃႈ။ မိူၼ်ၼင်ႇမိူဝ်ႈၵႆႈ တီႈလႆႈႁေႃးပၼ်ပီႈၼွင်ႉႁဝ်းၶႃႈ တီႈငဝ်းၶဝ်ႈမႃးဝႃႈ ၵူၼ်းမေႃလၢတ်ႈမေႃဝွၼ်း ၸႂ်ႉပိုၼ်ငၢႆႈ ဢူဝ်း ၵူၺ်းၼႃႇဝႃႈ ပေႃးပဵၼ်သၢႆ ပေႃးပဵၼ်သဵၼ်ႈလၢႆး ယႃႇဢဝ်ၶၢတ်ႇႁၢင်ထႆၶႃႈ တူၵ်းမိူင်းၵႆ ယႃႇပေပၵ်းမွၵ်ႇၶႃႈ ၵႂႃႇၵႃႉပႃးလႅၼ်ၶွၵ်ႈ ယႃႇမိုင်ႉတူၺ်းၼၢင်းယိင်းၶႃႈ ၵူၼ်းလၵ်းလိင်း ဢူဝ်း တႆးၵေႃႉဢေႇၶႃႈ ယူႇၸွမ်းၽႂ်ဢမ်ႇလႆႈ ၵမ်းငိတ်ႉဢဝ်ပိူၼ်ႈ ပေႉၵိၼ်ပိူၼ်ႈၼႃႇ တူဝ်ၸဝ်ႈၵဝ်ႇလီၵေႃႉလဵဝ် ၶႅၼ်ႇၵေႃႉလဵဝ် ၸိုဝ်ႈသင်လိုဝ်း ၸိုဝ်ႈသဵင်လိုဝ်းလင်ၵေႃႉလဵဝ် ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၵူၼ်းလၵ်းလိင်း တႆးၵေႃႉဢေႇၶႃႈ ၽူႈလၢတ်ႈယွႆႈ သလဵမ်မီး ၵူၼ်းဢႅဝ်ႁီးလူး ဢၼ်ၼႆႉဢမ်ႇလႆႈၶႃႈလႃႈ ပီႈၼွင်ႉႁဝ်းၶႃႈ ၵႆႉလၢတ်ႈၼႃႇလူး ဢူဝ်း ဢၼ်ၼႆႉသမ်ႉၵၢၼ် ၵၢၼ်ၵႆႉႁၢမ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇတၼ်းဢၢမ်းလႄႈဢၢမ်းလူး ဢူဝ်း ၼႆႉသမ်ႉတေမီးလွင်ႈၼိုင်ႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ပၼ်ပဵၼ်ၵူၼ်းမုၼ်ပဵၼ်ႁၢင်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽူႈၶႅၼ်ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်းၸွမ်း တိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ် ၽိတ်ႈမွၵ်ႇလၢတ်ႈပၼ်လုၵ်ႈလၢၼ် ႁႂ်ႈလႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်းလႆႈၸူဝ်းၵၼ် သိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင်တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း သိုပ်ႇသျႄး သိုပ်ႇထွမ်ႇ မႃးယိၼ်းဢဝ် တီႈၼႃႈ တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ဢူဝ်း ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းယူႇ တိတ်းတၢမ်းယူႇတၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ ပီႈၼွင်ႉႁဝ်းၶႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ သေလႄႈ သျႄးပၼ်ၼမ်ၼမ်။ ပၢၼ်ၵဝ်ႇၵေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း မီးတၢင်းမဵတ်ႉတႃႇတြႃး ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ် ပီႈၼွင်ႉတႆးႁဝ်းၶႃႈ သေၵမ်းၶႃႈ။ ပၢႆးပေႃးၸိူဝ်းၸႃႉ လႆႈတွင်ႈထၢမ်ၵၼ်ၶဝ်ႈမႃး ဢူဝ်း ၼႂ်းဝႃႇၼႆႉ သၢႆမႁႃႇမဵတ်ႉတႃႇယႂ်ႇလူင် ၸွင်ႇတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ သၢႆလမ် ၸွင်ႇတေတႆႈလီၶႃႈ။ မိူဝ်ႈၼႆႉ တေသပ်းလႅင်းၼႄပၼ်ၶႃႈ ထွမ်ႇတႄႇငဝ်ႈ တေႃႇထိုင်ပၢႆၼေႃႈ။ သၢႆၼိုင်ႈလႆႈ သၢႆၼိုင်ႈဢမ်ႇလႆႈ ပဵၼ်ၼင်ႇႁိုဝ် ထွမ်ႇတႄႇငဝ်ႈ တေႃႇထိုင်ပၢႆ တေသပ်းလႅင်းၼႄပၼ်ၶႃႈ။ သြႃႇသမႃးၸဝ်ႈႁဝ်းၶႃႈ တၢင်းမႄႈႁွင်ႈသွၼ် သြႃႇၸဝ်ႈႁဝ်းၶႃႈ တီႈယူႇတၢင်းမိူင်းၽၢင် ယဝ်ႉၵေႃႈ သြႃႇၽူႈၶႅၼ်ႇၽူႈလူင်ႉလႅၼ်ႇ ယူႇတၢင်းႁၢင်လူင် တၢင်းလွႆသၵဵတ်း တၢင်းမႄႈတႅင် ၸႃႉၸိူဝ်းၼႆႉ တီႈလႆႈတွင်ႈထၢမ်ၼေႃႈ။ မိူဝ်ႈၼႆႉ တေမီးၶေႃႈသပ်းလႅင်းၼႄပၼ် ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈဢွၼ်ပီႈၼွင်ႉတႆး တဝ်ႈဢုင်တဝ်ႈၵူမ်ႈၶီႈမႃႇ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၶႃႈပဵၼ်ပုတ်ႉထပရိသၢတ်ႈ ၼင်ႇႁိုဝ်တေပဵၼ်တၵႃႇလီတၵႃႇမျၢတ်ႈၵႂႃႇၼႃႈ ၸေႇတၼႃႇဢမ်ႇလႆႈထၢင်ႇလဵၵ်ႉထိူမ်လူင် ယႃႉတဝ်ႈၵဝ်း တေႃႇၸဝ်ႈလႂ်ပႃးလႂ် ဢမ်ႇလႆႈသမ်ႇဢမ်ႇလႆႈၵျႂႃႇ တေႃႇၸဝ်ႈလႂ်ပႃးလႂ်လႃးလႃး တီႈႁဝ်းၶႃႈတေပိုၼ်ၽႄႈပျႃးၼႄပၼ် ၽတ်းႁေႃးပိုၼ်ၽႄႈမွၵ်ႇလၢတ်ႈ ၵူႈမိူဝ်ႈၵူႈဝၼ်းၼႆႉ ၸေႇတၼႃႇၼင်ႇႁိုဝ် ပီႈၼွင်ႉတႆးတေလႆႈႁူပ်ႉထူပ်းတၢင်းႁိူင်းပိူင်းသႂ်သေလႄႈ ၶမ်ႈၼႂ် လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တၢင်းႁဵတ်းမႃးႁႃၵိၼ် တၢင်းႁႃၵိၼ်ႁႃယမ်ႉ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်တေလႆႈပဵၼ်တၵႃႇလီတၵႃႇမျၢတ်ႈ ဢမ်ႇၺႃးပိူၼ်ႈပႅတ်ႉလႅၼ် ဢမ်ႇယုပ်ႈယွမ်းပုၼ်ႈၽွၼ်း သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ်ၵၢမ်ႇၸႃႇတႃႇဝႃႇသၼႃႇၽႂ်မၼ်း တ တေလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃးတႆႈယဝ်ႉ။ ဢူဝ်း ႁဵတ်းၵႂႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလီသေဢွၼ်တၢင်းသေၵဝ်ႇ လႆႈမႃးႁဵတ်းမႃးႁႃလႆႈ ဢမ်ႇမီးၽႂ်လႂ်ၸွမ်းၶႂ်ႈႁုပ်ႈသိမ်းမေႃၶိုၼ်း။ ၸေႇတၼႃႇႁဝ်းၶႃႈ ပဵၼ်ၼင်ႇၼႆၶႃႈ။ ပေႃးတၵ်းၵေႃႇတင်ႈပုၵ်းတင်ႈယဝ်ႉ ၶိုၼ်ႈယႂ်ႇမၢၵ်ႈမီး မီးတၢင်းမၼ်ႈၵိုမ်း ၼၼ်ႉၼေႃႈ ၶိူဝ်းတႆးႁဝ်းၵေႃႈ တေမၼ်ႈၵိုမ်း။ ၵူၺ်းၼႃႇဝႃႈ ႁဵတ်းဢီႈသင်မႃး ၵိုင်ႉၵၢင်ႉၵလဵတ်ႈၵလၢတ်ႈ လႆႈလႃႈလီၵႂႃႇယုမ်ႇပိူၼ်ႈ လႃႈလီၸွမ်းၵူၼ်းပိူၼ်ႈၵႂႃႇ ႁဵတ်းၵႂႃႇႁဵတ်းမႃး လႆႈပဵၼ်သထေးၸူဝ်ႈၽႃႉမႅပ်ႈ ၵမ်းလိုၼ်းသုတ်းမႃးၵေႃႈ လႆႈတူၵ်းယၢပ်ႇတူၵ်းၵိၼ်းၼႄႇ တီႈႁဵတ်းမႃးႁႃလႆႈ ပိူၼ်ႈႁုပ်ႈသိမ်းမေႃပႅတ်ႈၶိုၼ်းၼႄႇ။ တေလႆႈၵေႃႇတင်ႈပုၵ်းတင်ႈႁဵတ်းၵႂႃႇ ပိူၼ်ႈၸွမ်းၽဝ်ၸွမ်းယႃႉ ၸွမ်းတဝ်ၸွမ်းၵဝ်း လိုပ်ႈၵႂႃႇတီႈၼၼ်ႈတီႈၼႆႈယူႇတႃႇသေႇၼႄႇ။ ၼင်ႇၼၼ် ဢမ်ႇၶႂ်ႈမၼ်းပဵၼ်ၼႆလႄႈ ထိုင်မီးတၢင်းၶတ်းၸႂ် သပ်းလႅင်းၼႄပၼ် ပဵၼ်ၽွၼ်းလီၽွၼ်းၵျႃႉ သြႃႇသမႃးပူႇႁဝ်းၼၢႆးႁဝ်း ပိူၼ်ႈတႅမ်ႈဝႆႉၼႂ်းပပ်ႉ ၶပ်ႉဝႆႉပဵၼ်ၶေႃႈဢေႃးဝႃႇတ။ ပေႃးႁဝ်းၶႃႈဢူမ်ဝႆႉလၢႆလၢႆ မၼ်းတေႁၢႆ၊ ပေႃးႁဝ်းၶၢႆဝႆႉ မၼ်းတေယူႇ ပဵၼ်တူဝ်လိၵ်ႈတူဝ်လၢႆး ဝႃႇၸႃႇၼမ်ႉၵႂၢမ်းၵေႃႈယဝ်ႉ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်လုၵ်ႈလၢၼ်ပီႈၼွင်ႉတႆး လႆႈသိုပ်ႇသၢၼ်ၵျၢင်ႉလီၵမ်လီယဝ်ႉ ပဵၼ်ၽွၼ်းလီတေႃႇၽႂ်လႂ်လႃႇ ၵေႃႈတေႃႇၸိူဝ်ႉၶိူဝ်းႁဝ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇတီႈတေၽႆးၸပ်းတဵၼ်းတႆႈလႆႈ ၼႂ်းၽွင်းယၢမ်းလိူၼ်ၵဝ်ႈမႂ်ႇ တေမီးဝၼ်းတၼင်းလႃး ဝၼ်းၸၼ်တီႈ 12 ဝၼ်းဢင်းၵႃႇ ဝၼ်းၵၢၼ်းတီႈ 13 လိူၼ်ၵဝ်ႈမႂ်ႇၶိုၼ်ႈ 8 ၶမ်ႈ လိူၼ်ၵဝ်ႈမႂ်ႇၶိုၼ်ႈ 9 ၶမ်ႈ ဝၼ်းတီႈ 13 လိူၼ်ၵဝ်ႈမႂ်ႇၶိုၼ်ႈ 9 ၶမ်ႈ ဝၼ်းပုတ်ႉတႁူး ဝၼ်းပုတ်ႉတီႈ 14 လိူၼ်ၵဝ်ႈမႂ်ႇၶိုၼ်ႈ 10 ၶမ်ႈ ယဝ်ႉၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 18 လိူၼ်ၵဝ်ႈမႂ်ႇၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႉ ယဝ်ႉၵေႃႈ ဝၼ်းတၼင်းလႃး ဝၼ်းၸၼ်တီႈ 19 တေပဵၼ်လိူၼ်ၵဝ်ႈမႂ်ႇၶိုၼ်ႈ 15 ၶမ်ႈ လိူၼ်ၵဝ်ႈမူၼ်းတဵမ်ႁူၺ်ႈ လိူၼ်ၵဝ်ႈမူၼ်းၼႂ်းဝႃႇ မႁႃႇတုၵ်ႈ ပွႆးမႁႃႇတုၵ်ႈဝႃႈ ပွႆးလူႇတူၼ်ႈပႅၵ်ႇ တႆႈတူၼ်ႈပႅၵ်ႇ ၼႂ်းဝဵင်းၵျွင်းဝႃႈ တေမီးလိူၼ်ၵဝ်ႈမူၼ်းၼႆၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸႃႉၸိူဝ်းၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်း လိူၼ်ၵဝ်ႈမႂ်ႇၼႆႉၶႃႈ ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ်ၵဝ်ႈ ၵဝ်ႈမႂ်ႇၵဝ်ႈလွင်ႈၵေႃႈယဝ်ႉၶႃႈဢေႃႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်းၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼီႇ ၸၼီႇလႄႈၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၵျႃႇသပတေးလႄႈၸၼီႇ ၸၼီႇလႄႈၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း ပၢႆပေႃး တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ လွင်ႈလႂ်ၵေႃႈယဝ်ႉ ၸိူဝ်ႉၶိူဝ်းတႆးႁဝ်းၶႃႈ လႄႇၵၼ်သွၼ်ၼပ်ႉတွၵ်ႇတူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ တႄႇဢဝ်လိူၼ်ၸဵင် တေႃႇပေႃးထိုင်လိူၼ် 12 ၼၼ်ႉ မွင်လိူၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းမီးၼမ် မွင်လိူၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းမီးဢေႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢင်းတၼ်ႇယႃႇ တႃႇႁဵတ်းႁႅၵ်ႈလႆႈၵေႃႈ မီးယူႇၶႃႈဢေႃႈ မိူဝ်ႈၼႆႉၼေႃႈ။ မိူဝ်ႈၼႆႉပဵၼ်ဝၼ်းတူၵ်းလိုၼ်း လွင်ႈၵႂႃႇၵႃႉၵႂႃႇၶၢႆ တၢင်းၼမ်ႉတၢင်းႁိူဝ်း လီငိူင်ႉဝႄႈလွင်ႈၼႆႉၶႃႈ။ တၢင်းတီႈဢမ်ႇလီတူၵ်းသႂ်ႇ တီႈၶုမ်တီႈလုမ်သဝ် ဢမ်ႇလီတေၸႃႉ ၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈဢေႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပီႈၸဵမ် လီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈ ၸဝ်ႈမိူင်းၼႆလႄႈ ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈၵဵပ်းၽူႈၵၢင်ႉ ဢုၵ်ႉၵထ ႁူဝ်ပေႃႈ ၽူႈဢၼ်ႁူဝ်ထူဝ်းတၢင်းၵေႃႈယဝ်ႉ ဢမ်ႇလီတေၸႃႉလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း ဢမ်ႇပဵၼ်ၽွၼ်းလီၶႃႈ တၵ်းတေလႆႈလူႉသုမ်းၶႃႈ။ ၽီၵိၼ်ၵႂၢႆးဢေႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ ၼႂ်းဝၼ်းမိူဝ်ႈၼႆႉ။ ပၢႆပေႃးဝၼ်းမိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ ဢမ်ႇလူႉႁၢႆတၢႆပႅတ်ႈၵၼ်ၵေႃႈ တေၸပ်းယေႃးၵႃႇ ပဵၼ်ၵၢၼ်ၶၢၼ်ၸႂ်ၼႃႇ ၼႂ်းပၢၼ်ၵူၼ်း။ ပေႃးၸိူင်ႉၼင်ႇၼၼ် ယႃႇပေတေၼႃႈႁိူၼ်းတႃယေးၼေႃႈ။ ၸႃႉၸိူဝ်းၼႆႉ ဢမ်ႇလီႁဵတ်းလႃးလႃး ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈသင် ပဵၼ်ၼႂ်းဝႃႇ 3 လိူၼ်ယူႇ မႁႃႇသလေႃးၵ ဢမ်ႇလူႉႁၢႆတၢႆပႅတ်ႈၵၼ်ၵေႃႈ တေလႆႈၶၢၼ်ၸႂ်ၼႂ်းပၢၼ်ၵူၼ်း။ မွင်ၵေႃႉၸွင်ႇႁၼ်ၶႃႈ ပဵၼ်ယေႃးၵႃႇၼႃႇၶၢၼ်ၸႂ် ၽူဝ်လႆႈလုမ်းလႃးမေး မေးလႆႈလုမ်းလႃးၽူဝ်ဝႃႈ ပိူၼ်ႈတေၼႃႈႁိူၼ်း ပိူၼ်ႈမီးၽူဝ် ႁဝ်းမီးၽူဝ် ပိူၼ်ႈမီးမေး ႁဝ်းမီးမေး ပီႈၸေးပေႃးဢမ်ႇၼင်လိူမ်ႇမိူၼ်ၼင်ႇပိူၼ်ႈ ၵမ်းၵေႃႈပဵၼ်ယေႃးၵႃႇ ၵမ်းၵေႃႈၵႂႃႇႁူင်းယႃဝႃႈ ၵုမ်ႇလူၺ်ႈယႃတူဝ်ယူႇဝႃႈ ယႃၽၢႆႇၽူဝ် ယႃၽၢႆႇမေးဝႃႈ ၸိူင်ႉၼင်ႇၼၼ် ဢမ်ႇၶႂ်ႈမၼ်းပဵၼ်ၼႆလႄႈ တၢင်းၵျၢင်ႉလီၵမ်လီၸိူဝ်းၼႆႉ ပဵၼ်ၽွၼ်းလီတေႃႇၽူႈလႆႈ ဝႃႇသၼႃႇထိုၵ်ႈ ၵုသူဝ်ႇထိုင်ၶႃႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵျၢင်ႉလီၵမ်လီ ပိူၼ်ႈၵေႃႈလႆႈယူႇယၢၼ်ၵႆလူး တၢင်းတုၵ်ႉၶယၢပ်ႇၵိၼ်း ယေႃးၵႃႇတၢင်းပဵၼ်ၸႃႉၸိူဝ်းၼႆႉၼေႃႈ ႁဵတ်းႁႂ်ႈပၢၼ်ပဵၼ်ၵူၼ်း ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈဝႆလႆႈဝႆ ၶႂ်ႈၵႂႃႇၶႂ်ႈပႆ ၵႂႃႇၵၢၼ်ၵႂႃႇၵျွင်း လႆႈပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း လႆႈသၢင်ႈပႃႇရမီႇဝႆႉထႅင်ႈ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တၼ်းတၼ်းယႃႇယႃႇ တႃႇႁဵတ်းႁႅၵ်ႈလႆႈမိူဝ်ႈၼႆႉ ၶိင်ႇၼႃႇလီၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇ ၼၢင်းပႃႇ 15 ၼၢင်းပႃႇသထေး ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇယွၼ်းတၢင်းၸွႆႈ ၸွႆႈထႅမ်တေႃႇ သြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ဢုပ်ႇဢူဝ်းတိူင်ႇပၢင် တၢင်းႁဵတ်းတၢင်းလႆႈတေႃႇၵၼ် မိူဝ်ႈၼႆႉလႆႈလီဢေႃႈ။ ပၢင်ဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ်သေလႄႈ ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တႃႇသီႇသူပ်းပႃး ယုၵ်ႉၸိုဝ်ႈဝႃႈ သေႇထိ ယုၵ်ႉယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ပွင်ႇဝႃႈ ဢဝ်ၶူဝ်းၵုၼ်ႇ ဢဝ်သုတ်ႉဢဝ်ၶၢႆႉ လႆႈလီၶႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃးယူႇဢေႃႈ။ ယဝ်ႉၵေႃႈ မိူဝ်ႈၼႆႉ တႃႇဝုၼ်ႇပုၼ်ႈၽွၼ်း လွင်ႈၽုၵ်ႇသွမ်ႈ လွင်ႈသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ႇဢႃႇလူး ၸႃႉၸိူဝ်းၼႆႉ လႆႈလီဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉ တေဢဝ်ၽႆးၸပ်းတဵၼ်းတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇႁဝ်းတေၽႆးၸပ်းတဵၼ်းတႆႈလႆႈ မိူဝ်ႈၼႆႉ ဢမ်ႇပႆႇလႆႈဢဝ်ၽႆးၸပ်းၼေႃႈ။ ၵျူဝ်းၼမ်ႉတွၼ်းမၼ်း မီးဢမ်ႇပူၼ်ႉပၢၵ်ႇ ဢမ်ႇတဵမ်ပၢၵ်ႇ။ ၵူၺ်းၼႃႇဝႃႈ တီႈမၼ်းတဵမ်ပူၼ်ႉပၢၵ်ႇၵႂႃႇၼႆၵေႃႈ ပၢၵ်ႇတင်းပၢၵ်ႇၼႆႉၵေႃႈ မီးဝၼ်းတၼင်းလႃႇ ဝၼ်းၸၼ်ထီႉ 12 ဝၼ်းဢင်းၵႃးထီႉ 13 ပူၵ်းတွင်းႁူး ဝၼ်းပုတ်ႉထီႉ 14 တၼင်းၼူၺ်ႇ ဝၼ်းတိတ်ႉထီႉ 18 တၼင်းလႃႇ ဝၼ်းၸၼ်ထီႉ 19 လိူၼ် 9 မႂ်ႇၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႈ ၸႃႉၸိူဝ်းၼႆႉ ၽႆးၸပ်းတဵၼ်းတႆႈလႆႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈလိုဝ်ႈၵၢၼ်လိုဝ်ႈငၢၼ်းၵၼ် တီႈလႆႈၵႂႃႇပူႇၸေႃႇၵၼ် ဝၼ်းမိူဝ်ႈၼႆႉ ၵႄႈၵၢင်ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ပေႃးပဵၼ်တီႈၵၢၼ်တီႈၵျွင်းၼႆၵေႃႈ ပူႇၸေႃႇၵူဝ်းၵႂႆႇၶွင်တႄႉတႄႉ လႆႈတီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၸႃႉ ၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ ၵူၼ်းဢိမ်ႇၵိုၼ်းၵႂႃႇယဝ်ႉ တၵ်းတေဢမ်ႇလႆႈတူၵ်းလႃႈတူၵ်းလိုၼ်း တိုၼ်းတေလႆႈပူႇၸေႃႇၵူဝ်းၵႂႆႇ ၶွင်တႄႉတႄႉလႄႈ လႂ်ပၢတ်ႈလႂ်ၵေႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ၽွမ်ႉၽဵင်ႇၽွမ်ႉႁူမ်ႈ ၽူဝ်လႄႈမေး မေးလႄႈၽူဝ် မီးတၢင်းပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ပႃးၵၼ်ၵႂႃႇပူႇၸေႃႇၶွင်တႄႉတႄႉ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႈတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႈမုၼ်းပွင်ၶႃႇထႃႇသင်ၸႂ်ပၼ် ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ် ယူႇလုၵ်းတီႈ 5 ႁွင်ႈတီႈ 5 ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႈ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ။ ဢမ်ႇၼၼ် ပီႈၼွင်ႉတၢင်းလွႆဢိၼ်းထၼူၼ်း ၸွမ်တွင်း တၢင်းလွႆတဝ်ႇတၢင်းႁွတ်ႇ တေၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း မႃးၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈသႅင်ႇပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းၵိူတ်ႇဝၼ်းတၼင်းၼူၺ်ႇဝၼ်းတိတ်ႉ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇဝၼ်းတိတ်ႉၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇတႃး သီႁိူၼ်းသီယေး ဝႃႈၸႃႉၸိူဝ်းၼႆႉၼေႃႈ။ တေသိုဝ်ႉထူင်ပႅၵ်ႉတိုၵ်းပႅၵ်ႉတႃႇ တီႈတေႁွမ်ၶိုၼ်း ႁွမ်ဢဝ်ငိုၼ်းၶမ်းပိတ်ႉၸေးႁဝ်းၶႃႈ ၼမ်လိူင်ႇတွၼ်းၵႂႃႇၼႃႈ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ႁူပ်ႉထူပ်းၺႃးဝၼ်းတၼင်းၼူၺ်ႇဝၼ်းတိတ်ႉ ၶိူဝ်းတႆးႁဝ်းၶႃႈၼၼ်ႉ ပိူၼ်ႈလႄႉၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇၶႃႈ။ သီလူတ်ႉလႃးၵႃးၶီႇ ပိူၼ်ႈလႄႉသုင်းသွင်ႇၸႂ်ႉၵၼ် ပေႃးႁဝ်းပဵၼ်ၵူၼ်းတၼင်းၼူၺ်ႇဝၼ်းတိတ်ႉဢေႃႈ။ ၼင်ႇႁိုဝ်ဢၼ်ၼႃႈဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉသီလႅင် ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်း တေႁွမ်ပွင်ငိုၼ်းၶမ်းၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ်ႉသီၶၢဝ် သီၶၢဝ်ထဝ်ႈသီလမ် ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႉၵၼ်သုင်းသွင်ႇၸႂ်ႉ သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ယဝ်ႉၵေႃႈသီၶမ်း။ တႃႇဝုၼ်ႇပုၼ်ႈၽွၼ်း ၵူၼ်းတၼင်းၼူၺ်ႇဝၼ်းတိတ်ႉ ဢၼ်ဝႃႈၼၼ်ႉ ႁဝ်းၶႃႈတေၵႂႃႇသိုဝ်ႉၸူၵ်ႈ သိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ယဝ်ႉၵေႃႈ ပိူၼ်ႈဢမ်ႇလႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢင်းၵႃး။ ၸိူဝ်းၸႃႉႁဝ်းၶႃႈ ႁဵတ်းတၢင်းမၢၵ်ႈမီးၸီးပွႆးယေးၼႆလႄႈ ၵူႈဝၼ်းဝၼ်း တေလႆႈဢွၵ်ႇၵႂႃႇၵႃႉၵႂႃႇၶၢႆ ဢွၵ်ႇႁိူၼ်းဢွၵ်ႇယေးၵႂႃႇ ၵႂႃႇၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ၵႂႃႇၵႃႉၶၢႆၸွမ်းၵၢတ်ႇတီႈၼၼ်ႈတီႈၼႆႈ ဢဝ်ႁႅၼ်းၶူဝ်းၵုၼ်ႇ ၵႂႃႇၵႃႉၵႂႃႇၶၢႆ တၢင်ႇတီႈတၢင်ႇလႅၼ်။ ပေႃးႁဝ်းဢွၵ်ႇႁိူၼ်းၵႂႃႇ ၺႃးဝၼ်းတၼင်းၼူၺ်ႇဝၼ်းတိတ်ႉ ဢၼ်ဝႃႈၼၼ်ႉ ပိူၼ်ႈႁႂ်ႈဢဝ်ၼမ်ႉမူတ်းၼမ်ႉသႂ်ၼႆႉ ဢဝ်သုၵ်ႈၼႃႈၽၢၵ်ႇ တေဢဝ်ၼႃႈၽၢၵ်ႇၼႆႉ ၶိုၼ်ႈၵႂႃႇတၢင်းၵွၵ်းႁူဝ်ႁဝ်းသၢမ်ပၢတ်ႈ၊ ဢဝ်ၼမ်ႉလုပ်ႇတီႈၼႃႈၽၢၵ်ႇ ၶိုၼ်ႈၵွၵ်းႁူဝ်သၢမ်ပၢတ်ႈ၊ ၸွင်ႇၵွႆးၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ႁဝ်းၵႂႃႇၵႃႉၵႂႃႇၶၢႆၵေႃႈ ၵႃႉဢွင်ႇၶၢႆမၼ်း။ မၼ်းတေႁဵတ်းႁႂ်ႈႁဝ်း ၶူဝ်းၵုၼ်ႇႁဝ်းၵေႃႈ ၵႃႉၶၢႆၶၢတ်ႇ။ ၵႂႃႇၶျႃႉတီႈၵၢတ်ႇ ၵႂႃႇၶျႃႉတီႈဝၼ်း တီႈဝူင်ႈ တီႈလိူၼ် တီႈလႂ်ၵေႃႈယဝ်ႉ၊ ႁဝ်းတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၺႃးဝၼ်းတၼင်းၼူၺ်ႇၵေႃႈယဝ်ႉ၊ ပိူၼ်ႈလႄႉၵၼ်ၵျၢင်ႉၵမ်ၼင်ႇၼႆၶႃႈ။ ပေႃးၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ႁူဝ်ႈ ပေႃးၵႂႃႇသိုဝ်ႉ ၺႃးဝၼ်းတၼင်းလႃႇ ဝၼ်းၸၼ်လူး။ ၵမ်းတေသပ်းလႅင်းၼႄပၼ်ၶႃႈ။ ထွမ်ႇတႅဝ်းငဝ်း ထွတ်ႈထိုင်ပၢႆ သျႄးပၼ်ၼမ်ၼမ်ၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၵႂႃႇပုၵ်ႉၸေႃႇတဵၼ်းၼၢင်းၽိူၵ်ႇ ဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ယူႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ၊ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ။ ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၼၼ်ႉၶႃႈ၊ ပုၵ်ႉၸေႃႇတီႈၼၼ်ႈ။ တၢင်းၶျႆးပရႃးၵၢၼ် မိူင်းၽၢင်ၶႃႈ ပုၵ်ႉၸေႃႇၵူဝ်းၵႂႆႇ တဵၼ်းၼၢင်းၽိူၵ်ႇ ဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ လႆႈတီႈလဵဝ်ဢေႃႈ။ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈဢေႃႈ။ ဝၢၼ်ႈၶၢႆႈၼွၵ်ႈၶၢႆႈၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႈၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ မႃးပုၵ်ႉၸေႃႇတီႈဝၢၼ်ႈမႄႈၼ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼၼႆႉၶႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ သင်ၸိူင်ႉၼင်ႇဝႃႈ ႁဝ်းတေဢွၵ်ႇႁိူၼ်းဢွၵ်ႇယေးၵႂႃႇ ၺႃးဝၼ်းတၼင်းလႃႇ ဝၼ်းၸၼ် ၵႂႃႇၵႃႉၵႂႃႇၶၢႆ ၵႂႃႇႁဵတ်းၵၢၼ် ဢွၵ်ႇၵႂႃႇၵႃႉတီႈၼၼ်ႈတီႈၼႆႈ ၵၢတ်ႇဝၼ်းၵၢတ်ႇဝူင်ႈ တေၵႂႃႇၽုၺ်ႇသႅင်ႇၼႂ်းၵၢတ်ႇ ဢွၵ်ႇႁိူၼ်းၵႂႃႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၺႃးဝၼ်းတၼင်းလႃႇ ဝၼ်းၸၼ်ၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၼုင်ႈၶူဝ်းလဵင်းသီလႅင် ၼႂ်းဝၼ်းတၼင်းလႃႇ ဝၼ်းၸၼ်သေလႄႈ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်းသီၶၢဝ် သီၶွင်ႇ သီၶဵဝ် သီလိူင် ဝႃႈၸႃႉၸိူဝ်းၼႆႉဢေႃႈ။ ပေႃးႁဝ်းႁဵတ်းႁၢင်ႈႁဵတ်းၽၢင်ယဝ်ႉ သီၶျွင်းသီၶျႃႇၼႆၵေႃႈ ဢွၼ်တၢင်းတီႈတေဢွၵ်ႇႁိူၼ်းၵႂႃႇ ပိူၼ်ႈၵေႃႈၼွၼ်းလူင်းတီႈၼွၼ်းႁေဢိတ်းၼိုင်ႈၶႃႈ။ ၼွၼ်းလူင်းၵႅပ်ႉလဵဝ် ၵႅပ်ႉလဵဝ်ယဝ်ႉၼႆၵေႃႈ ႁဝ်းၵေႃႈလုၵ်ႉဢွၵ်ႇႁိူၼ်းၵႂႃႇ။ ဢွၼ်တၢင်းတီႈတေဢွၵ်ႇႁိူၼ်း သႂ်ႇၶႅပ်းတိၼ်သွၵ်းတိၼ်ၼႆႉ ၸႂ်ႉၶႃၽၢႆႇၶႂႃသႂ်ႇဢွၼ်တၢင်း၊ သႂ်ႇၽၢႆႇၶႂႃယဝ်ႉ သႂ်ႇၽၢႆႇသၢႆႉ ယၢင်ႈဢွၵ်ႇႁိူၼ်းၵေႃႈ ၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းဢွၼ်တၢင်း။ ပေႃးပဵၼ်ဝၼ်းတၼင်းလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉပဵၼ်တၢင်းၵျၢင်ႉလီၵမ်လီၶႃႈ။ တီႈလႆႈပဵၼ်ၶိင်းသထေး ၼၢႆးသထေးၼႆႉၵေႃႈ ၵွပ်ႈပိူဝ်ႈဝႃႇသၼႃႇပိူၼ်ႈ ႁူပ်ႉထူပ်းထိုၵ်ႇၺႃးမႃးဢွၼ်တၢင်း ပိူၼ်ႈၵေႃႈၵဵဝ်ႇၸႃးၵျၢင်ႉလီၵမ်လီ ပဵၼ်ၽွၼ်းလီၼႃႇၼႆလႄႈ လႆႈၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉၼုမ်ႇႁၢႆႉၸၢႆးယိင်းႁဝ်းၶႃႈ တိုၵ်ႉလႆႈမႃးထွမ်ႇယိၼ်းၵေႃႈယဝ်ႉ လႆႈၵျၢင်ႉလီၵမ်လီ မၢၵ်ႈမီးၵၼ်ယဝ်ႉၵေႃႈယဝ်ႉ ၼင်ႇႁိုဝ်ႁဝ်းတေတွင်းလႆႈ ၼင်ႇႁိုဝ်ႁဝ်းတေဢဝ်ဝႆႉ ပဵၼ်ၶေႃႈမၵ်းမၼ်ႈ ၵျၢင်ႉလီၵမ်လီၶွင်ၶိူဝ်းႁဝ်း ပီႈၼွင်ႉႁဝ်းၶႃႈၼေႃႈ။ လုၵ်ႈလၢင်းတေၵႂႃႇႁူင်းလိၵ်ႈႁူင်းလၢႆးဝႃႈ လုၵ်ႈလၢင်းတေဢွၵ်ႇတႃႈပႆတၢင်းၵႆ ၵႂႃႇတီႈၼၼ်ႈတီႈၼႆႈ ဢူဝ်ႈ ဝၼ်းတၼင်းလႃႇ တေလႆႈႁဵတ်းၼင်ႇႁိုဝ် ပေႃးၸေးလေး ဝၼ်းဢင်ႇၵႃႇ ႁဵတ်းၼင်ႇႁိုဝ်ၶႃႈ တွင်ႈထၢမ်ၶေႃႈသပ်းလႅင်းၵေႃႈ ဢမ်ႇလႆႈသိုဝ်ႉႁေမၢတ်ႈႁေပျႃး ပီႈၼွင်ႉႁဝ်းၶႃႈ။ ၸေႇတၼႃႇၼၼ်ႉ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေလႆႈယူႇမူၼ်ႈယူႇပျေႃႇ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ် ၶမ်ၼႂ်ၽူဝ်လႄႈမေး မေးလႄႈၽူဝ် ဢမ်ႇလႆႈထုပ်ႉ ဢမ်ႇလႆႈပေႃႉ ဢမ်ႇလႆႈႁႅမ်ငႅၼ်းတေႃႇၵၼ် ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၵိၼ်တႃႁႃတႃ ဢမ်ႇလႆႈႁႃတႃဢိုပ်းတႃ ဢမ်ႇၶႂ်ႈပဵၼ်ၼင်ႇၼႆလႄႈ ထိုင်လႆႈၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်း ၵေႃႉသျႄးပၼ် ၵေႃႉၽိတ်ႈမွၵ်ႇလၢတ်ႈပၼ် ပႃးၵေႃႈ ပိူၼ်ႈၵႂႃႇပုၵ်ႉၸေႃႇၵူဝ်းၵႂႆႇတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ်ၶွင်တႄႉတႄႉ ႁဝ်းၵေႃႈလႆႈၵုသူဝ်ႇၸွမ်း ၵွပ်ႈႁဵတ်းလႃႇ ႁဝ်းပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်ပိူၼ်ႈလူး မွင်ၵေႃႉပိူၼ်ႈတူၵ်းတၢင်းလပ်းသိင်ႇၽိတ်း ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင်လၵ်းတႅင်ႇၼေႃႈ သႅင်ႇၸိၼ်ႉၸႅင်ႈၸေး ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း ႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ ႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ်ႈ ၵွင်းမႆႉႁႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူးၶႃႈ။ ၼႂ်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႈ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇၵူဝ်းၵႂႆႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပူႇၸေႃႇၵူဝ်းၵႂၢႆး ၶွင်တႄႉတႄႉ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉမႄႈၶၸၢၼ် ပုင်ႇၼမ်ႉမႆႈ တဵၼ်းႁွမ် ၸဝ်ႈၶုၼ်သိၵျႃး ၸွင်ႇပႃးထိုင်ၶႃႈ ထိုင်ယဝ်ႉၶႃႈၼေႃႈ။ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈဝႃး တေလႆႈတုၵ်းယွၼ်းၼမ်ႉၵႂၢမ်း တလွမ်ႉမၢၵ်ႇပၢဝ်ႉ ဝၼ်းမႄႈ ယုၵ်ႉယွင်ႈတၢင်းပဵၼ်ယူႇ မႄႈၸဝ်ႈၵျေးၸူး ၶွင်မႄႈမေႃမူးလေး ဢမ်ႇတၼ်းသုတ်းသဵင်ႈၼႆလႄႈ မိူဝ်ႈၼႆႉ ယွၼ်းပိုတ်ႇၽုၺ်ႇပၼ်ထႅင်ႈပၢတ်ႈၼိုင်ႈၶႃႈ။ ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃႈၶႃႈ ၼႆၵမ်းၼႆႉ သမ်ႉလႆႈသူးတွင်းပၼ် မႄႈၸဝ်ႈမႄႈၼၢင်းႁေႃၶမ်းႁဝ်းၶႃႈၼႆ ႁႂ်ႈပေႃးလႆႈယူႇငမ်းၶျၢမ်းသၢၼ်ဝၼ်းၼၼ်ႉ ႁႂ်ႈလႆႈႁွတ်ႈႁူငိုၼ်းႁူၶမ်း ႁူသႅင်ႁူၶမ်းသေၵမ်းလီၶႃႈ။ ၼႆႉၵေႃႈ ၽႅဝ်ထိုင်ဝၼ်းထီႉ 12 သိင်ႁႃ ၽႂ်ၵေႃႈလပ်းတႃမိင်းမိင်း ၶုၼ်ၼၢႆးၸၢႆးယိင်း လႆႈသူးတွင်းပၼ် သူးတိူင်ႇႁႂ်ႈဢၼ်မႄႈၽႃႉပၢင်ႁဝ်း လႆႈယူႇပျေႃႇၽွင်းမိူဝ်ႈယၢမ်းၼၼ်ႉ ၸိုင်ႁႂ်ႈဢၼ်ၸၢၵ်ႈတၢၼ်းမႄႈၼၢင်းၸဝ်ႈႁဝ်းၶႃႈ ၶိုၵ်ႉၶဵင်ႇပီမိူင်း ႁႂ်ႈဢၼ်ယူႇပျေႃႇၵိၼ်ၸႃႇ ဢၼႃႇၵၢၼ်ၵၢင်းမႄႈၼၢင်းၸဝ်ႈႁဝ်းၶႃႈ သဝ်းၸမ်ႁေႃႁိူင်း ၸိုင်ႁႂ်ႈတူဝ်လႄႈၸႂ်လႆႈၶျၢမ်းသႃႇ သၢၵ်ႈတၢၼ်းႁႂ်ႈပေႃးတေႃႇၵမ်ႇၽႃႇ ယႃႇယၢၼ်ပႅတ်ႈႁဝ်းၶႃႈသေပွၵ်ႈသေပၢၼ်ၼႆၼေႃႈ။ ႁႂ်ႈဢၼ်ဢႃႇယုယၢဝ်းယိုၼ်း တိုၼ်းၶႃႈထႅင်ႈၸၢင်ႈလုၵ်ႈၸဝ်ႈလၢၼ် ပၢၼ်မိူဝ်ႈလဵဝ်ၼႆႉ ႁဝ်းၶႃႈၸုမ်းလုၵ်ႈဝၢၼ်ႈလုၵ်ႈၼႃး လႆႈသူးတိူင်ႇပၼ်ၼႃႇၸေး။ မိူဝ်ႈၵိၼ်ၵေႃႈယႃႇတုၵ်ႉ မိူဝ်ႈလုၵ်ႉၵေႃႈယႃႇယၢၵ်ႈယေႃးၵႃႇ ယႃႇလႆႈထိၼိၵ်ႈၸၢၵ်ႈ ၶျၢမ်းသႃႇယဵၼ်ၸိုၼ်ႈၵတ်းၼႄ ၸိုင်ႁႂ်ႈၽေးၵတ်ႉၵၢင်ႇ မႄႈၶမ်းၸဝ်ႈၼၢင်းသီႇတၵဵတ်ႇ ၸႂ်ၸိုၼ်ႈသၢၼ်သီ ပဵၼ်တီႈႁဝ်းၶႃႈၵႃႈလီၼႆၼေႃႈ။ ဢေႃႈၶႃႈ ၼႆႉပဵၼ်မုၵ်ႉၸုမ်း ၼုမ်ႇႁႆးၸၢႆးယိင်း ငဝ်းလႅင်းသႅင်တႆး မိူင်းမႄႈႁွင်ႈသွၼ်ႁဝ်းၶႃႈ ၸင်ႇတၢင်ႇလႆႈမႃးမီးတင်း ဢၼုၺႃႇတ ထမ်ႇမဝႃႇၸႃႇ ၶေႃႈၸိုၼ်ႈၵႂၢမ်းသႂ်ႁဵဝ်ႈလႄႈ ၵေႃႉသေႇတီႇယေႃး ပဵၼ်ႁူဝ်ၼႃႈၸၢတ်ႈတႆးႁဝ်းၶႃႈ ၸိုဝ်ႈႁွင်ႉဝႃႈ သြႃႇသူဝ်း ဢိၵ်ႇပႃးၶႃႈႁဝ်းၶဝ် မႄႈမေႃမူးလေး ၼၢင်းယိင်း ႁဵဝ်ႈလႄႈ ၸင်ႇတၢင်ႇလႆႈမႃးလူႇတၢၼ်း ဢၼ်ပဵၼ် ၶေႃႈၵႂၢမ်းၸိုၼ်ႈၵႂၢမ်းသႂ် တီႈဢၼ် ၸဝ်ႈမႄႈႁဝ်းၶႃႈၼႆႉ ႁႂ်ႈပေႃးလႆႈယူႇငမ်းၶျၢမ်းသႃႇ ဢႃႇယုယိုၼ်းယၢဝ်း ႁႂ်ႈလႆႈ 120 ပၢႆပီ ႁႂ်ႈလႆႈယူႇလီၵိၼ်လီ ၵတ်းယဵၼ်ႁိၼ်းၼွၼ်း ၵူႈၸဝ်ႉၼႂ်ဝၼ်းၶမ်ႈသေၵမ်းတီႈၶႃႈ။ မႂ်ႇသုင်ၶႃႈ။ ၶႃႈ ၸူမ်းတႄႉတႄႉၶႃႈ ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉလႆႈသျႄးပၼ်ပႃးလႄႈ ၸိူဝ်းၸႃႉ မီးပၵ်းပိူင်ယိူင်းမၢႆ တၢင်းၽၢႆႇမိူင်းထႆးၵေႃႈ ဝၼ်းမိူဝ်ႈၽုၵ်ႈၼႆႉ ပိူၼ်ႈတေယုၵ်ႉယွင်ႈတၢင်းပဵၼ်ယူႇ ၽူႈပဵၼ်မႄႈၸဝ်ႈၵျေးၸူး ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈမၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၵျႃႉ တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ တေလႆႈမီးၽွင်းယၢမ်း ၵူမ်ႈၵွမ်ႈၼွမ်းဝႆႈ ၶူႈၵူၼ်းဝူၼ်ႉထိုင် ၵုင်ႇၵူၼ်းမုၼ်ငဝ်း ၽူႈပဵၼ်မႄႈၸဝ်ႈၵျေးၸူးသေလႄႈ ႁႃၽွင်းယၢမ်းတွပ်ႇတႅၼ်း ၵုင်ႇၵူၼ်းမုၼ်ငဝ်း တေႃႇမႄႈၸဝ်ႈၵျေးၸူး ပဵၼ်ၽွၼ်းလီတေႃႇၽူႈပဵၼ်မႄႈ တေလႆႈသင်ႇသွၼ်သုင်းမႃႉ ဢေႃးဝႃႇတ ပၼ်တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ပၼ်ၶေႃႈဢေႃးဝႃႇတ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် တေလီတေၵျႃႉယူႇၵႂႃႇ ၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈၼေႃႈ။ ႁႃၽွင်းယၢမ်း ႁဵတ်းၶဝ်ႈႁဵတ်းၽၵ်း ၵိၼ်ၶဝ်ႈၵိၼ်ၽၵ်း ယူႇလူၺ်ႈၵၼ်သေလႄႈ ႁႂ်ႈၼင်ႇႁိုဝ်မၢၵ်ႇႁူဝ်ၸႂ်မႄႈလုၵ်ႈၵၼ် ဢၼ်ဝႃႈၼၼ်ႉ ႁႂ်ႈမၼ်းၸပ်းၵၼ်လႆႈယူႇတႃႇသေႇၼေႃႈ။ ပေႃႈမႄႈၵေႃႈ ယႃႇပေၵိၼ်လႃႇထႃႇ ႁင်းလုၵ်ႈႁင်းလၢင်း ဝႃႈၸႃၼမ်ႉၵႂၢမ်း ၼင်ႇတီႈတေလႆႈၶႆႈလႆႈ ၼင်ႇတီႈၶႆႈပၼ် မိူဝ်ႈဝႃးမိူဝ်ႈသိုၼ်းၼႆႉ ပီႈၼွင်ႉႁဝ်းၶႃႈ ဝၸီႇၵမ်ႇ ႁႂ်ႈမၼ်းမူတ်းသႂ်ၶႃႈ။ ၸႂ်ႁဝ်းမၼ်းၵေႃႈ တေလႆႈႁူပ်ႉထူပ်းတၢင်းလႅင်းပၢင်ႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇႁဝ်းၵေႃႈ တေဢမ်ႇလႆႈတူၵ်းတၢင်းလပ်းသိင်ႇၽိတ်း ဢမ်ႇဝႃႈတူဝ်ႁဝ်း လုၵ်ႈလၢင်းႁဝ်း ပဵၼ်လုၵ်ႈပဵၼ်လၢင်းၵေႃႈ ယႃႇပေလႆႈလီဝႃႈလီၸင်းလီၸၢၼ်ႈ တေႃႇပေႃႈတေႃႇမႄႈ။ ပေႃႈမႄႈပဵၼ်ၵူၼ်းၽၢၼ် ပဵၼ်ၵူၼ်းႁၢင်ႈၸႃႉ ပဵၼ်ၵူၼ်းလီဢမ်ႇၵျၢမ်ႇ မီးပိင်ႇၺႃႇၺၢၼ်ႇ မေႃလိၵ်ႈမေႃလၢႆးၵေႃႈ ႁဝ်းပဵၼ်လုၵ်ႈယိင်းလုၵ်ႈၸၢႆးၵေႃႈ ယႃႇပေလိုမ်းၼေႃႈ ၵုင်ႇမႄႈၸဝ်ႈၵေးၸူး ဢၼ်ဝႃႈၼၼ်ႉ ၽိူဝ်ႇၽိူဝ်ႇႁဝ်းတေၵိူတ်ႇဢွၵ်ႇမႃးလႆႈ ၽိူဝ်ႇၽိူဝ်ႇတေမႃးတေသၼ်ႇထေႇၼႂ်းတွင်ႉမႄႈ မၼ်းဢမ်ႇၸႂ်ႈငၢႆႈငၢႆႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးၸိူဝ်းၸႃႉ ဢယွႆႇ ဢႃႇယုဢသၢၵ်ႈလႆႈ 40 ၶိုၼ်ႈပႃႈၼိူဝ်ၼႆႉ မၼ်းဢမ်ႇၸႂ်ႈလႆႈၵိူတ်ႇၼႂ်းႁူင်းယႃသေယုင်ႇလူး ပီႈၼွင်ႉႁဝ်းၶႃႈ။ ၵိူတ်ႇၸွမ်းႁူၺ်ႈၸွမ်းလွႆဝႃႈ မွင်ပွၵ်ႈတိုၵ်ႉၵႂႃႇႁဵတ်းႁႆႈႁဵတ်းသူၼ် တိုၵ်ႉသွမ်ႈၼႃးယူႇဝႃႈ လႃႈလီႈၵိူတ်ႇဢွၵ်ႇမႃး ၵူႈသုမ်ႇလီၵေႃႈ လူႉႁၢႆတၢႆပႅတ်ႈၵၼ်ၼေႃႈ ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေလိုမ်းၼေႃႈ ႁၵ်ႉမႄႈၸဝ်ႈၵေးၸူးၼၼ်ႉၵေႃႈ ႁၵ်ႉတေႃႇၸူဝ်ႈတေႃႇပၢၼ် ႁၵ်ႉတင်းလုၵ်ႈတင်းလၢၼ် မိူၼ်ၼင်ႇသၢႆၸႂ်ပၢၼ်ပဵၼ်ၵူၼ်းႁဝ်း ယႃႇပေထုပ်ႉပေႃႉႁႅမ်ငႅၼ်းတေႃႇၵၼ် ယႃႇပေမိူၵ်ႈပေၵျၢမ်းတေႃႇၵၼ်ၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေယူႇၸွမ်းၵၼ် မူၼ်ႈမူၼ်ႈပျေႃႇပျေႃႇၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမီးသၢႆတႃၶီႈလဵၵ်းဢေႃႈ မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇမႃးတႆႈၼိုင်ႈၸုမ်ႇ တေတႆႈလိူၼ်မူၼ်းထႅင်ႈ ပေႃးၸေးလေး ဝႃႇသၼႃႇႁဝ်း တေဢမ်ႇထုၵ်ႇလွင်ႈၸူၵ်ႈလွင်ႈလၢပ်ႈ ၵူၺ်းၼႃႇ ႁဝ်းထုၵ်ႇလွင်ႈၵႃႉလွင်ႈၶၢႆဢေႃႈ။ ၼၼ်ႉၼႃႇ ပဵၼ်ဢၼ်ၸူမ်းသိူဝ်းၸွမ်းၶႃႈ။ မီးသၢႆတႃၶီႈလဵၵ်းၼႆႉ ပုၵ်ႉၸေႃႇၵူႈၵႆႇလႆႈ တၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၶုမ်လွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႉၸေႃႇၵူႈၵႆႇတီႈလဵဝ်ၶႃႈၼေႃႈ။ တီႈလဵၼ်ႇႁႃႈၸၵ်းသၢၼ်ၶႃႈ တီႈပိူၼ်ႈၶၢႆလူင်ၶၢႆပဵတ်း ၶၢႆပဵတ်းၶၢႆၵူၺ် ယူႇၸပ်းသဵၼ်ႈတၢင်း တီႈႁဝ်းၶႃႈလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေၵႂႃႇဝဵင်းၵဵင်းမႆႇ ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇလႆႈတီႈၼၼ်ႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ယူႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼေႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ ၽွင်းယၢမ်းလိူၼ်ၵဝ်ႈမႂ်ႇ မီးဝၼ်းတၼင်းလႃႇ ဝၼ်းၸၼ်ထီႉ 12 ဝၼ်းမိူဝ်ႈၽုၵ်ႈ၊ ဝၼ်းပုတ်ႉတႁူး ဝၼ်းပုတ်ႉထီႉ 14၊ ဝၼ်းတၼင်းၼူၺ်ႇ ဝၼ်းတိတ်ႉထီႉ 18၊ ဝၼ်းတၼင်းလႃႇ ဝၼ်းၸၼ်ထီႉ 19 လိူၼ်ၵဝ်ႈမူၼ်း ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈပႃး၊ မိူဝ်ႈၽုၵ်ႈၵေႃႈပဵၼ်ဝၼ်းႁူဝ်ၶဝ်ႈ။ ၵဵဝ်ႇၸႃႉတေႃႇငိုၼ်းၶမ်း ပိတ်ႉၸေးၽၢၵ်ႇဝႆႉၼႂ်းပၢၼ်ငိုၼ်းၼႄႇ မွင်ၵေႃႈ ပီႈၼွင်ႉတၢင်းမိူင်းတႆး ႁိူၼ်းယေးတေၶၢႆတင်းသဵင်ႈ ဢဝ်ပေႃးၸေးလေး တေလႅၵ်ႈလၢႆႈမႃးပဵၼ်ၶမ်း တေတေႃႉၵႂႃႇမိူင်းၶႄႇၵေႃႈလႆႈ မိူင်းထႆးၵေႃႈလႆႈ ၼၼ်ႉၼေႃႈ။ ၵႃႈၶၼ်မၼ်းၵေႃႈ တေဢမ်ႇယုပ်ႈယွမ်းၼေႃႈ။ ၸိူဝ်းၸႃႉလႆႈတေႃႉဢဝ်ၶမ်းမႃး မွင်ၵေႃႈၵေႃႈ ဢဵၼ်ဢၢၼ်းတီႈတေပႅတ်ႈဝႃႈ ႁိူၼ်းယေးပိတ်ႉၸေး ဢမ်ႇဢဝ်ႁၢင်ႈႁႄႈမဵဝ်း ပေႃးၸေးလေး ႁဵတ်းမႃးႁႃလႆႈ ၺႃးပိူၼ်ႈႁုပ်ႈသိမ်းဢဝ်သဵင်ႈ ၼၼ်ႉၼေႃႈ။ ပီႈၼွင်ႉႁဝ်းၶႃႈ ၵၢင်ၸႂ်ပၢၼ်ပဵၼ်ၵူၼ်းၼေႃႈ ပီႈၼွင်ႉႁဝ်းၶႃႈ ဢမ်ႇလႆႈဝႃႈႁင်းၽႂ်လႂ် တူၺ်းဢဝ်ၶႃႈ ၵၢပ်ႈပၢၼ်မိူဝ်ႈလဵဝ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆး ပုၵ်ႉၸေႃႇၵူဝ်းၵႆႇလႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ပုၵ်ႉၸေႃႇတီႈၼၼ်ႈ။ ဢမ်ႇၼၼ်ၵေႃႈ တေၵႂႃႇႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ပေႃးၵႂႃႇဢမ်ႇၺႃး မႄႈပႃႈယုၼ်း ပေႃႈပူႇမိူင်းသုၵ်းၼႆၵေႃႈ ၵႂႃႇတီႈႁိူၼ်းၶွင်မႄႈထဝ်ႈယူင်ႇၼၼ်ႉၵေႃႈလႆႈၼေႃႈ တီႈဝၢၼ်ႈမွၵ်ႇၸမ်ပေႇၶႃႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈ ၵၼ်တေႃႇတေႃႇၶႃႈ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈၼၼ်ႈ။ ဝဵင်းၶုၼ်ယူမ်း တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၵႆႈလႆႈၶိၼ်းၵၼ်ဝႆႉဝႃႈ ၼႂ်းၵၢၼ်ၼပ်ႉယမ်ပုၵ်ႉၸေႃႇၵူဝ်းၵႆႇ လွင်ႈတဵၼ်းလွင်ႈဢၢင်းဢၼ်ဝႃႈၼၼ်ႉ ၸိူဝ်ႉၶိူဝ်းတႆးႁဝ်းၶႃႈ တေမီးယူႇသွင်သၢႆ ပီႈၼွင်ႉႁဝ်းၶႃႈ။ သၢႆၼိုင်ႈၵေႃႈ သၢႆၶၢဝ် သၢႆၽိူၵ်ႇ သၢႆၶၢဝ် သၢႆမႁႃႇမဵတ်ႉတႃႇ တႃႇႁဝ်းၶႃႈယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တၢင်းၵျၢင်ႉလီၵမ်လီ တၢင်းႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈႁဝ်းယဝ်ႉ ႁဝ်းၵေႃႈတေလႆႈၵူဝ်းၵႆႇ သၢင်ႈပႃႇရမီႇ ၼပ်ႉယမ်ပိုင်ႈဢိင်တေႃႇ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး။ ၼႂ်းဝႃႉ 3 လိူၼ် 90 ဝၼ်း ႁဝ်းတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သၢႆမႁႃႇမႅတ်ႉတႃႇယႂ်ႇလူင် သၢႆၶၢဝ်ၼင်ႇႁဝ်းၶႃႈၼႆႉ ပူႇၸေႃႇၵူဝ်းၵႂၢႆႇလႆႈလီၼႃႇ။ ၼင်ႇႁိုဝ်ႁဝ်းၶႃႈ တၢင်းၵျၢင်ႉလီၵမ်လီ ႁဝ်းလႆႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်းမူးၵုသူဝ်ႇ ၼွၼ်းၵၢၼ်ၼွၼ်းၵျွင်း ပဵၼ်ပူႇသိၼ်ၼၢႆးသိၼ်ယဝ်ႉ လွင်ႈတၢင်းႁဵတ်းဢၢင်ႈသၢင်ႈပွင်ႁဝ်း တေၸဵဝ်းဢွင်ႇ တေၸဵဝ်းၶိုၼ်ႈယႂ်ႇ တေၸဵဝ်းမၢၵ်ႈမီး ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၵူၺ်းၼႃႇဝႃႈ ပေႃးပဵၼ်သၢႆလမ် သၢႆတီႈတေမၢပ်ႇဢဝ်ၵၼ်ၼႄႇ မႂ်ႈဢဝ်ၵၼ်ၼႄႇ တေႁဵတ်းႁႂ်ႈပိတ်း ပိၼ်ႈၶိတ်ႉတင်ႈတူဝ်တၢႆ ၵႂႃႇပႅတ်ႈႁဝ်းၼႄႇ ႁႂ်ႈပိူၼ်ႈလႆႈလူႉလႆႈသုမ်း ၽူဝ်မေးတႅၵ်ႇယၢႆႈ ႁႂ်ႈပိူၼ်ႈလႆႈလူႉႁူႉသုမ်း ပိတ်းၸေးႁိူၼ်းယေးၵၼ်ၼႄႇ ၼၼ်ႉပိူၼ်ႈႁွင်ႉဝႃႈ ထႅင်ႈသၢႆၼိုင်ႈသၢႆလမ် ၼႂ်းဝႃႈ ႁဵတ်းၵႂႃႇယဝ်ႉ ဢမ်ႇမီးၽွၼ်းလီၶႃႈ။ ၼႂ်းၸၢတ်ႈၸိူဝ်းၼႆႉ လွင်ႈသၢႆလမ် ပိူၼ်ႈဢမ်ႇလႄႇၵၼ်တႆႈတဵၼ်းတႆႈဢၢင်း ၼႂ်းဝႃႈ ၵွပ်ႈပိူဝ်ႈသင် ပုတ်ႉထပရိသၢတ်ႈ ပိူၼ်ႈဢဵၼ်းဢၢၼ်းတီႈတေၵႂႃႇၵၢၼ်ၵႂႃႇၵျွင်းၵၼ် ၵမ်ႈၼမ်ၼမ်ၼႆလႄႈ ပေႃးၸိူင်ႉၼင်ႇၼၼ် ၼႂ်းသၢႆလမ်ၼႆႉ ပိူၼ်ႈဢမ်ႇလႄႇၵၼ်ၵူဝ်းၵႂၢႆႇတႆႈ ၼႂ်းဝႃႈ 3 လိူၼ်။ ၵူၺ်းၼႃႇ ပေႃးပဵၼ်သၢႆမႁႃႇမႅတ်ႉတႃႇ ၵွပ်ႈပိူဝ်ႈဝႃႈ ႁဝ်းၶႃႈလူဝ်ႇတၢင်းႁိူဝ်ႈပိူင်သႂ် လူဝ်ႇလွင်ႈသိၼ် လွင်ႈသမႃႇထိ လွင်ႈပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တၢင်းႁဵတ်းမႃးႁႃလႆႈႁဝ်း ဢမ်ႇမီးၽႂ်ၶိုၼ်းၶႆႈ ၸွမ်းႁုပ်ႈသိမ်းဢဝ်လႆႈ။ ၵွပ်ႈသင် မၼ်းမူတ်းမၼ်းသႂ် ၸႂ်မၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းႁဵတ်းမႃးႁႃလႆႈ ဢမ်ႇလႆႈယိုတ်းဢဝ်ၽႂ်လႂ် ဢမ်ႇလႆႈမၢပ်ႇမႂ်ႈဢဝ်ၶွင်ၽႂ်လႂ် ဢမ်ႇလႆႈၵႂႃႇလၵ်ႉဢဝ်ၶွင်ၽႂ်မႃး ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ပေႃးပဵၼ်သၢႆလမ်တႄႉ ၶႂ်ႈလႆႈၽူဝ်ပိူၼ်ႈဝႃႈ တေၵူတ်ႉဢဝ်ႁႂ်ႈလႆႈ၊ ၶႂ်ႈလႆႈမေးပိူၼ်ႈဝႃႈ တေၵူတ်ႉဢဝ်ႁႂ်ႈလႆႈ။ ဢူဝ်း သွင်ၵေႃႉၽူဝ်မေးပိူၼ်ႈႁၵ်ႉၵၼ် တေယႃႉႁႂ်ႈပိူၼ်ႈၸင်းၵၼ်လႆႈ၊ ၼႃႈႁိူၼ်းၼႆႉ မၼ်းတဵတ်ႇယဵၼ် တေသေႃႇသူၼ်းႁႂ်ႈၶဝ်မေႃးမေးၵၼ်ႁႂ်ႈလႆႈ။ ၼၼ်ႉထႅင်ႈသၢႆၼိုင်ႈ ၶႃႈႁဝ်းၵေႃႈဢမ်ႇယွၼ်းဢဝ်မႃးပိုၼ်ၽႄႈပျႃးၼႄပၼ် ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ မၼ်းဢမ်ႇပၼ်တၢင်းၶိုၼ်ႈယႂ်ႇ မၼ်းဢမ်ႇပၼ်တၢင်းမၼ်ႈၵိုမ်းပၼ် ပဵၼ်ၵူၼ်းတေႃႇၸိူဝ်ႉတေႃႇၶိူဝ်းႁဝ်းၶႃႈလႄႈ ၽႂ်လႂ်တေႁဵတ်းတေၼပ်ႉယမ် ၵေႃႈဢမ်ႇလႆႈဝႃႈႁင်းၽႂ်လႂ် ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ၶေႃႈသပ်းလႅင်း ယွၼ်းသပ်းလႅင်းၼႄပၼ်ၼင်ႇၼႆ တီႈလႆႈတွင်ႈထၢမ်ၵၼ်မႃးတင်းၼမ် ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ လႆႈတီႈသႅင်ႇမေႇပႃႇမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ပိူၼ်ႈၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 12 ၼႂ်းလိူၼ်ႁူၺ်ႈတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်ဝၼ်းလိူၼ် 9 မႂ်ႇၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး တေလႆႈၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဝႆႈၽြႃး ႁပ်ႉၶၢမ်ႇတူင်ႉသုင်းသွင်ႇ ထၢပ်ႇထႅင်ႈပိၼ်ႇၸသီႇလႁႃႈပႃး ၵဵဝ်ႇၸႃႉထွမ်ႇလိၵ်ႈထွမ်ႇတြႃးၸွမ်းၵၼ် ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႉ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး။ ၵဵဝ်ႇၸႃႉတႃႇတီႈတေၵႂႃႇၼႅတ်ႈမႃးၼႅတ်ႈ ၵႂႃႇၽႂ်းမႃးၽႂ်းၼႆၵေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း တၢင်းမိူင်းတႆးလႄႈမိူင်းထႆး ပဵၼ်ဝၼ်းသိၼ်ဝၼ်းၽြႃးပႃး။ ၵူၺ်းၼႃႇဝႃႈ တၢင်းတီႈဢမ်ႇလီၼၼ်ႉ တူၵ်းယူႇၸွမ်းသဵၼ်ႈတၢင်းသၢႆတၢင်းၼႆလႄႈ ဢမ်ႇလီဢွၵ်ႇတႃႈပႆတၢင်းၵႆ ႁႅၼ်းၶူဝ်းၵုၼ်ႇ ဢွၵ်ႇၵႂႃႇၵႃႉမိူင်းၵႆလႄႈ တေၸႃႉႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် လွင်ႈၼႆႉလီငိူင်ႉဝႄႈယိူၼ်ႉဝႆႉ။ ဢမ်ႇလီၵႂႃႇတႃႈပႆတၢင်းၸွမ်း ဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈဢေႃႈ။ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်း တေလႆႈလူႉသုမ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ဢမ်ႇမႃး ပၢႆဢမ်ႇပေႃးပဵၼ်ဝၼ်း ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈပႃး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လႆႈလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပီႈၼွင်ႉႁဝ်းၶႃႈ ပွတ်းႁွင်ႇ တီႈလႆႈပၢႆႈၽေးၶဵၼ်ဢၼ်ႇတရႄႇၵၼ်မႃးထိုင် တၢင်းမိူင်းတႆးပွတ်းၸၢၼ်းႁဝ်းၶႃႈ ဢဵၼ်းဢၼ်တီႈတေမႃးၵေႃႇတင်ႈပုၵ်းတင်ႈယဝ်ႉၼႆၵေႃႈ ပူႇၸေႃႇၵူဝ်းၵႂၢႆႇ လႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႈဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၵူႈလမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇၵူဝ်းၵႂၢႆႇလႆႈ ၼႂ်းဝဵင်းတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ထုၼ်းတင်းမိူင်းတႆးလႄႈမိူင်းထႆးၶႃႈ တေၸႃႉၵႃႉၶၢႆၶူဝ်းၵုၼ်ႇၵေႃႈလႆႈလီၼႃႇ။ ၵျၢမ်းမႃႇတႃႇတီႈတေႁဝ်းမီးလွင်ႈၶေႉၶဵင်ႇ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 16 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းပဵၼ်မင်ႇၵလႃႇတႃႇ။ လုၵ်ႈလၢင်းၼႄတူဝ်ႁဝ်းမီးလွင်ႈၶေႉၶဵင်ႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းတိူင်ႇမိူဝ်ႈၽုၵ်ႈၶႃႈ ၼင်ႇႁိုဝ်ႁဝ်းၶႃႈ လွင်ႈၶေႉၶဵင်ႇတေလႆႈပေႉယၢၼ်သူၶွင်ႁဝ်း။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 4 ၸိုဝ်ႈဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ပဵၼ်ပုၼ်ႈၽွၼ်းလီၶႃႈ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး လွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈလႆႈလီထူၼ်ႈၼေႃႈ။ တႆႈလၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် 16 လႅမ်ႈ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈၼေႃႈ။ ပဵၼ်ဝၼ်းမႁႃႇသရေႃးၵ ထႆႇထုတ်ႇဢဝ်ၼၢင်းႁၢင်ႈလီမႃးပႂ်ႉႁိူၼ်းပႂ်ႉယေး ပီႈၸေးၵေႃႈတေၼမ်ၶိုၼ်ႈၵႂႃႇၼႃႈ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီၶႃႈ သၢႆၶူၼ်ႁူဝ်လႆႈ ၵႅတ်းၼဵပ်းတိၼ်ၼဵပ်းမိုဝ်းၵေႃႈလႆႈလီ ပၢႆပေႃးပဵၼ်ဝၼ်းႁူဝ်ၶဝ်ႈထႅင်ႈ သိုဝ်ႈသတ်းလဵင်ႉၵူႈသမ်ႇၵူႈလွင်ႈလႆႈလီၼႃႇ ၵူၺ်းၼႃႇႁႂ်ႈငိူင်ႉဝႄႈ ၸၢင်ႉမဵဝ်းလဵဝ်ၶႃႈ တေၸႃႉတေႃႉငိုၼ်းၶမ်းပီႈၸေး ၽၢၵ်ႇဝႆႉၼႂ်းပၢၼ်ငိုၼ်း တေႃႉမႃးဝႆႉၼႂ်းႁိူၼ်းၼႂ်းယေး တေႃႉလူတ်ႉလႃးၵႃးၶီႇ သိုဝ်ႉၽူင်းၼႃႇလီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်း ၵူႈသမ်ႇၵူႈလွင်ႈ ၵၢင်ၼႂ် 7 မူင်းၶႂၢႆး တေႃႇထိုင် 9 မူင်း ၸၢင်ႉလူင်ပေႉသင်ႇသီႈ ဝၢႆးဝၼ်း 3 မူင်းဝၢႆးဝၼ်း တေႃႇပေႃးထိုင် 4 မူင်းၶႂၢႆး မႅင်းမူၼ်းပေႉၸၢင်ႉလူင် လႆႈသွင်ၶိင်ႇၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ပေႃးပဵၼ်ၵၢင်ၼႂ် တေဢဝ်ဢႃႇယုင်ႇၶိုၼ်ႈ ဢွၼ်တၢင်း 9 မူင်းၵၢင်ၼႂ် ပေႃးၵၢင်ၶမ်ႈ 7 မူင်း 9 မိၼိတ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈ။ ၸိူဝ်းၸႃႉၵႂႃႇၵၢၼ်ၵႂႃႇၵျွင်း ပူႇသိၼ်ၼၢႆးသိၼ် ၵႂႃႇတႆႈတီႈၼႃႈၸေႇတီႇၵွင်းမူး တီႈၵၢၼ်တီႈၵျွင်း လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင် တိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇၺႃးသေလႄႈ တၢင်းၵျူဝ်းၸႃးၵျၢမ်ႇမႃႇၶတ်းၸႂ်လွင်ႈလႂ် သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႇတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ထွင်ႇပိူင်းပၼ်ၵၢမ်ႇၸတႃႇဝႃႇသၼႃႇၽႂ်မၼ်း တီႈလႆႈတႅမ်ႈၼႃႇမၸိုဝ်ႈသဵင်သႂ်ႇ တီႈလႅမ်ႈတဵၼ်းသေလႄႈ လႆႈၽႆးၸပ်းတဵၼ်းတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း လူင်းဢလၢင်းထုၼ်းလွင်ႈလႂ် ႁႂ်ႈမၢၵ်ႈႁႂ်ႈမီး ႁႂ်ႈလီႁႂ်ႈပဵၼ် ႁႂ်ႈၵတ်းႁႂ်ႈယဵၼ် တီႈဢဝ်ၼႆႉၵႂႃႇၼႃႈ လႆႈပဵၼ်ၶိင်းသထေးၼၢႆးသထေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။